မႂ်ႇသုင်ၶႃႈ ဢူၺ်းၵေႃႉၶဝ်တင်းသဵင်ႈ။ ၼႂ်းဝီႇတီႇဢူဝ်ႇႁူဝ်ၼႆႉ ၸွမ်းၼင်ႇၸိုဝ်ႈမၼ်းမီးဝႆႉၼၼ်ႉၶႃႈၼႃႇ ၶႃႈတေမႃးလၢတ်ႈဢၼ်ၵဵဝ်ႇၵပ်းလူၺ်ႈလွင်ႈ ၵၢၼ်ၽိုၵ်းႁဵၼ်းႁူႉလွင်ႈၵွင်ႈထႆႇ တွၼ်ႈထီႉ 1 ၼႆၶႃႈၼႃႇ။ ၶႃႈႁဵတ်းဝီႇတီႇဢူဝ်ႇဢၼ်ၼႆႉမႃး ယွၼ်ႉပိူဝ်ႈဝႃႈ ဝီႇတီႇဢူဝ်ႇၶႃႈလၢႆလၢႆဢၼ် ဢၼ်ၶႃႈလၢတ်ႈလွင်ႈၵွင်ႈထႆႇပူၼ်ႉမႃးၼၼ်ႉ မၢင်ၵေႃႉၵေႃႈတေဢမ်ႇပွင်ႇၸႂ်ဝႃႈ မၼ်းပဵၼ်ၸိူင်ႉႁိုဝ်လၢႆလၢႆ ယဝ်ႉၵေႃႈ ၶေႃႈမုၼ်းလွင်ႈဝီႇတီႇဢူဝ်ႇမၼ်း ၵႂႃႇပဵၼ်ဢၼ်ပဵၼ်ဢၼ် မၼ်းဢမ်ႇၵပ်းတၢမ်းၵၼ်ၸိူင်ႉၼင်ႇၶႃႈၼႃႇ။ ယွၼ်ႉၼၼ် ၶႃႈၶႂ်ႈၶိုၼ်းမႃးႁဵတ်းႁႂ်ႈမၼ်းၵပ်းတၢမ်းၵၼ် မိူၼ်ၸိူင်ႉၼင်ႇဝႃႈ ႁဝ်းႁဵၼ်းႁူႉၸွမ်းၵၼ်ၵႂႃႇ ၵမ်းဢိတ်းၵမ်းဢွတ်း ၵမ်းတွၼ်ႈတွၼ်ႈ ၼႆၸိူင်ႉၼၼ်ၶႃႈၼႃႇ။ ယွၼ်ႉၼၼ် ၼႂ်းတွၼ်ႈဢၼ်တၢင်းသုတ်း ဢၼ်ၶႃႈတေမႃးလၢတ်ႈၼႆႉ မၼ်းတေၵဵဝ်ႇၵပ်းလူၺ်ႈလွင်ႈတူဝ်ၵွင်ႈထႆႇမၼ်းၶႃႈၼႃႇ ဝႃႈၵွင်ႈထႆႇၼႆႉ မၼ်းမီးလၢႆၸႃႉၸိူင်ႉၼၼ်ၶႃႈၼႃႇ။ ပေႃးဝႃႈႁဝ်းတေလၢတ်ႈလွင်ႈၵွင်ႈထႆႇၼႆႉ မၼ်းမီးလၢႆၸႃႉ ပေႃးၼႆ တင်းမူတ်းၼႆႉ တေမီးယူႇသၢမ်ၸႃႉၶႃႈၼႃႇ။ ၸွမ်းၼင်ႇၶႃႈႁၼ် ၸႃႉထီႉၼိုင်ႈၵေႃႈ တေပဵၼ်ၸႃႉၵွင်ႈထႆႇၾူၼ်းၶႃႈၼႃႇ။ ၸႃႉထီႉသွင်ၵေႃႈ တေပဵၼ်ၵွင်ႈထႆႇၶွမ်ႇပႅၵ်ႉၼႆၶႃႈၼႃႇ။ ၵွင်ႈထႆႇၶွမ်ႇပႅၵ်ႉၼႆႉ မၼ်းတေလၢႆႈလဵၼ်းဢမ်ႇလႆႈၶႃႈၼႃႇ။ မၼ်းတေၵိုၵ်းမႃးပႃးတီႈၵွင်ႈထႆႇၵမ်းလဵဝ်။ တွၼ်ႈတႃႇဢၼ်လိုၼ်းသုတ်းတႄႉ ပဵၼ်ၵွင်ႈထႆႇၸႃႉလၢႆႈလဵၼ်းလႆႈၶႃႈၼႃႇ။ ယွၼ်ႉၼၼ် ၶႃႈတေဢဝ်လွင်ႈၼႆႉမႃးလၢတ်ႈၶႃႈၼႃႇ။ ၵွင်ႈထႆႇၶွမ်ႇပႅၵ်ႉ လႄႈတင်းၵွင်ႈထႆႇၾူၼ်းၼႆႉတႄႉ ၶႃႈတေဢမ်ႇဢဝ်မႃးလၢတ်ႈပႃးၶႃႈၼႃႇ။ ၶႃႈတေဢဝ်မႃးလၢတ်ႈၵွင်ႈထႆႇၸႃႉၸိူင်ႉၼႆ ၸႃႉလၢႆႈလဵၼ်းမၼ်းလႆႈၵူၺ်းၶႃႈၼႃႇ။ ၼႂ်းၵွင်ႈထႆႇလၢႆႈလဵၼ်းၼႆႉၵေႃႈ တေမီးယူႇသွင်ၸႃႉၶႃႈၼႃႇ။ ၵူၺ်းၵႃႈ မိူဝ်ႈလဵဝ်တႄႉ ၵိုတ်းၼိုင်ႈၸႃႉၵူၺ်းၶႃႈၼႃႇ။ သွင်ၸႃႉပဵၼ်ၸႃႉႁၢင်ႈလၢႆလၢႆၼႃႇ။ ပေႃးၼၼ် ၸႃႉထီႉၼိုင်ႈ တေပဵၼ်ၸႃႉ DSLR ၶႃႈၼႃႇ။ ၸႃႉထီႉသွင်ၵေႃႈ တေပဵၼ်ၸႃႉ မီႇရူဝ်ႇလႅတ်ႉ ၸိူင်ႉၼႆၶႃႈၼႃႇ။ ၼႂ်းသွင်ၸႃႉၼၼ်ႉ ၶႃႈတေဢဝ်မႃးလၢတ်ႈၵမ်းဢၼ်ဢၼ်ၶႃႈၼႃႇ။ ဢၼ်တၢင်းသုတ်း ႁဝ်းၵႂႃႇတူၺ်း ဢၼ်ပဵၼ်ဝႃႈ DSLR ၵွၼ်ႇၶႃႈၼႃႇ။ ၵွင်ႈထႆႇ DSLR ၼႆႉ ဢၼ်ႁဵတ်းဢွၵ်ႇၼႆႉ တေမီးယူႇသၢမ်ၶွမ်ႇပၼီႇၶႃႈၼႃႇ။ ၵူၺ်းၵႃႈ ၶႃႈတေဢဝ်သွင်ၶွမ်ႇပၼီႇမႃးပဵၼ်ပိူင်တႅၵ်ႈၵူၺ်းၶႃႈၼႃႇ။ သွင်ၶွမ်ႇပၼီႇၼၼ်ႉၵေႃႈ တေပဵၼ် ၶႅၼ်ႇၼွၼ်ႇ လႄႈတင်း ၼီႇၶွၼ်ႇ ၶႃႈၼႃႇ။ ၶႅၼ်ႇၼွၼ်ႇၵေႃႈ မိူၼ်ၸိူင်ႉၼင်ႇ 80D၊ 90D၊ 6D Mark II ဝႃႈ 5D Mark IV ဝႃႈ ၸိူင်ႉၼၼ်ၶႃႈၼႃႇ။ သင်ဝႃႈပဵၼ်ၵွင်ႈထႆႇ ၼီႇၶွၼ်ႇၵေႃႈ မၼ်းတေပဵၼ်မိူၼ်ၸိူင်ႉၼင်ႇ D5600၊ 5300၊ ဢမ်ႇၼၼ်ၵေႃႈ D5 ဝႃႈ D6 ဝႃႈ ၸိူင်ႉၼၼ်ၶႃႈၼႃႇ။ ၸႃႉၼၼ်ႉၵေႃႈ တေပဵၼ်ၵွင်ႈထႆႇ DSLR ၶႃႈၼႃႇ။ ၸွမ်းၼင်ႇၸိုဝ်ႈမၼ်းမီးဝႆႉၶႃႈၼႃႇ DSLR ၼႆႉ တူဝ်ယၢဝ်းမၼ်းတေပဵၼ်ဝႃႈ Digital Single Lens Reflex ၼႆၶႃႈၼႃႇ။ ၵွင်ႈထႆႇ DSLR ၼႆႉ ၵမ်ႈၼမ်ပိူၼ်ႈတေႁွင်ႉဝႃႈ ၵွင်ႈထႆႇမၢၼ်ႇၼႆၶႃႈၼႃႇ။ ႁဵတ်းႁိုဝ်လႄႈၵွင်ႈထႆႇမၢၼ်ႇလႃႇ ပေႃးၼႆ ယွၼ်ႉပိူဝ်ႈဝႃႈ တီႈၼႃႈသႅၼ်ႇသိူဝ်ႇၵွင်ႈထႆႇၼႆႉ မၼ်းတေမီးမၢၼ်ႇဝႆႉၶႃႈၼႃႇ။ ယွၼ်ႉပိူဝ်ႈဝႃႈ မၢၼ်ႇၼၼ်ႉ မၼ်းပဵၼ်မၢၼ်ႇတႃႇတွၵ်ႇၶိုၼ်ႈမႃးတီႈၶွင်ႈတူၺ်းမၼ်းၼၼ်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈ တီႈၶွင်ႈတူၺ်းမၼ်းတေၸႂ်ႉမၢၼ်ႇတွၵ်ႇဢေႃႈ။ မၼ်းတေဢမ်ႇၸႂ်ႉၾႆးၾႃႉ မိူၼ်ၸိူင်ႉၼင်ႇၵွင်ႈၸႃႉ မီႇရူဝ်ႇလႅတ်ႉၶဝ်ၶႃႈၼႃႇ။ ယွၼ်ႉပိူဝ်ႈဝႃႈ ၵွင်ႈထႆႇၵၢပ်ႈမိူဝ်ႈၵွၼ်ႇၼၼ်ႉ ၼႃႈၸေႃးမၼ်းၵေႃႈတေဢမ်ႇပႆႇမီးၶႃႈၼႃႇ။ ယွၼ်ႉၼၼ် တႃႇႁဝ်းတေႁၼ်ဝႃႈ ၶႅပ်းႁၢင်ႈႁဝ်း ဢၼ်ႁဝ်းတေလႆႈၼၼ်ႉ မၼ်းပဵၼ်ၸိူင်ႉႁိုဝ်ၼႆ ႁဝ်းဢမ်ႇႁူႉ။ ယွၼ်ႉၼၼ် လၢႆးႁဵတ်းၶဝ်ၵေႃႈ ၶဝ်တေဢဝ်မၢၼ်ႇမႃးသႂ်ႇတၢင်းၼႃႈမၼ်း ယဝ်ႉၵေႃႈ ႁႂ်ႈမၼ်းတွၵ်ႇၶိုၼ်ႈမႃးတီႈဢၼ်ၶွင်ႈတူၺ်းမၼ်းၼၼ်ႉၶႃႈၼႃႇ။ ပေႃးဝႃႈႁဝ်းတူၺ်းတီႈၶွင်ႈတူၺ်းမၼ်းၵေႃႈ ႁဝ်းၵေႃႈတေလႆႈႁၼ်ႁၢင်ႈၽၢင်ၽၢႆႇၼွၵ်ႈဝႃႈ ပေႃးဝႃႈႁဝ်းထႆႇၶႅပ်းႁၢင်ႈၼႆ ႁဝ်းတေလႆႈမႃးမွၵ်ႈၵႃႈၼႆႉ ၸိူင်ႉၼၼ်ၶႃႈၼႃႇ။ ႁဝ်းႁၼ်ပိူင်တႅၵ်ႈၵူၺ်းၶႃႈၼႃႇ။ ႁဝ်းဢမ်ႇပႆႇႁၼ်ဝႃႈ ပေႃးထႆႇမႃး မၼ်းတေပဵၼ်ၸိူင်ႉႁိုဝ်ၼႆ ႁဝ်းဢမ်ႇပႆႇႁၼ်ၸိူင်ႉၼၼ်ၶႃႈၼႃႇ။ ယွၼ်ႉပိူဝ်ႈဝႃႈ ပေႃးဝႃႈႁဝ်းတေလၢတ်ႈၶေႃႈယမ်မၼ်း ၼႂ်းၵွင်ႈထႆႇ DSLR ၼႆ မၼ်းမိူၼ်ႁဝ်းဢဝ်တႃႁဝ်းတူၺ်းတီႈၵွင်ႈထႆႇ မႃးတီႈလဵၼ်းမၼ်းၶႃႈၼႃႇ။ မၼ်းဢမ်ႇၸႂ်ႈႁဝ်းဢဝ်တႃႁဝ်း မႃးတီႈသႅၼ်ႇသိူဝ်ႇၵွင်ႈထႆႇမၼ်းၶႃႈၼႃႇ။ ယွၼ်ႉၼၼ် မၼ်းတေပိူင်ႈၵၼ်တီႈၼၼ်ႈ။ ပေႃးပဵၼ်ၵွင်ႈထႆႇ DSLR ၼႆ ႁၢင်ႈၽၢင်မၼ်းတေတူဝ်ယႂ်ႇၶႃႈၼႃႇ။ ယွၼ်ႉပိူဝ်ႈဝႃႈ ၸိၵ်းၸိၵ်းၸွၵ်းၸွၵ်းမၼ်းတေၶႂ်ႈၼမ်ဝႆႉ ၸွမ်းၼင်ႇၼႄမႃးၼၼ်ႉၶႃႈၼႃႇ။ တူဝ်မၼ်းၵေႃႈတေၼႃဢိတ်းၼိုင်ႈ ယွၼ်ႉပိူဝ်ႈဝႃႈ ၶဝ်ဢဝ်မၢၼ်ႇမႃးသႂ်ႇၼၼ်ႉၼႃႇ။ သႅၼ်ႇသိူဝ်ႇၵွင်ႈထႆႇၵေႃႈ မၼ်းတေယူႇၽၢႆႇလင်မၢၼ်ႇၼၼ်ႉၶႃႈၼႃႇ။ ပေႃးမၢၼ်ႇမၼ်းပႆႇၶိုၼ်ႈတၢင်းၼိူဝ် ႁဝ်းၵေႃႈတေဢမ်ႇပႆႇမုင်ႈႁၼ်သႅၼ်ႇသိူဝ်ႇမၼ်း။ ၼႂ်းၵွင်ႈထႆႇ DSLR ၼႆႉ ၸိုဝ်ႈတီႈၶွင်ႈတူၺ်းၼၼ်ႉ ၶဝ်တေႁွင်ႉဝႃႈ OVF ၼႆၶႃႈၼႃႇ။ Optical Viewfinder ၼႆၶႃႈၼႃႇ။ တူဝ်ယၢဝ်းမၼ်း လၢႆးမၼ်းၵေႃႈတေမီးၸွမ်းၼင်ႇၼႄမႃးၼႆၶႃႈၼႃႇ။ ယွၼ်ႉၼၼ်လႄႈ ပေႃးပဵၼ် DSLR ၼႆ ပေႃးဝႃႈႁဝ်းတူၺ်းတီႈၶွင်ႈတူၺ်းမၼ်း ပေႃးၼႆ မၢၵ်ႇမၼ်းတေၼၢၼ်းသဵင်ႈဢိတ်းၼိုင်ႈၶႃႈၼႃႇ။ မၢၵ်ႇမၼ်းလႆႈဝႃႈၶၢမ်ႇႁိုင်လိူဝ်သေၵွင်ႈထႆႇ မီႇရူဝ်ႇလႅတ်ႉၶႃႈၼႃႇ။ ယဝ်ႉၵေႃႈ ပေႃးဝႃႈႁဝ်းၵႂႃႇတူၺ်းတီႈၼႃႈၸေႃး မွၼ်ႇၼီႇတိူဝ်ႇ ၽၢႆႇလင်မၼ်းၼၼ်ႉ ဢၼ်ၼၼ်ႉ မၢၵ်ႇမၼ်းတေၸဵဝ်းမူတ်းဢိတ်းၼိုင်ႈၶႃႈၼႃႇ။ ယွၼ်ႉပိူဝ်ႈဝႃႈမၼ်းၵိၼ်ၾႆးၼၼ်ႉၶႃႈၼႃႇ။ ယွၼ်ႉၼၼ် တီႈၶွင်ႈတူၺ်းမၼ်းဢမ်ႇၵိၼ်ၾႆးလႃႇ ပေႃးၼႆ ယွၼ်ႉပိူဝ်ႈဝႃႈ ၶဝ်ၸႂ်ႉမၢၼ်ႇတွၵ်ႇႁႂ်ႈတူၺ်းဢဝ်ၶႃႈၼႃႇ။ ၶဝ်တေဢမ်ႇၸႂ်ႉဢၼ်ၵဵဝ်ႇၵပ်းလူၺ်ႈလွင်ႈၾႆးၾႃႉၶႃႈၼႃႇ။ မၼ်းတေပိူင်ႈၵၼ်တီႈၼၼ်ႈတင်း မီႇရူဝ်ႇလႅတ်ႉၶႃႈၼႃႇ။ ယွၼ်ႉၼၼ် ပေႃးဝႃႈပဵၼ်ၵွင်ႈထႆႇ DSLR ပေႃးၼႆ ၵၢပ်ႈမိူဝ်ႈလဵဝ်ၼႆႉ ၶဝ်တေဢမ်ႇသိုပ်ႇႁဵတ်းဢွၵ်ႇၶႃႈၼႃႇ။ ဝႃႈ ၶႅၼ်ႇၼွၼ်ႇၵေႃႈယဝ်ႉ ၼီႇၶွၼ်ႇၵေႃႈယဝ်ႉ ၶဝ်ၵိုတ်းလိုဝ်ႈလွင်ႈႁဵတ်းဢွၵ်ႇ မွၵ်ႈ 4-5 ပီပူၼ်ႉမႃးၶႃႈၼႃႇ။ ဢၼ်မီးၶၢႆယူႇမိူဝ်ႈလဵဝ်ၵေႃႈ ပဵၼ်ဢၼ်တိုၵ်ႉၵိုတ်းဝႆႉၼႂ်းသတွၵ်ႉၵူၺ်းၶႃႈၼႃႇ။ ပေႃးဝႃႈမူတ်းယဝ်ႉၵေႃႈ လႆႈဝႃႈမူတ်းယဝ်ႉၶႃႈၼႃႇ။ မၼ်းႁႃသိုဝ်ႉဢမ်ႇလႆႈတီႈလႂ်ထႅင်ႈ။ ယွၼ်ႉၼၼ် သင်ဝႃႈဢူၺ်းၵေႃႉၶဝ်သူၼ်ၸႂ်ၵွင်ႈထႆႇၸႃႉၼၼ်ႉ ပေႃးၼႆ ႁႂ်ႈဝူၼ်ႉတူၺ်းထႅင်ႈၵမ်းၼိုင်ႈၶႃႈၼႃႇ။ ယွၼ်ႉပိူဝ်ႈဝႃႈမၼ်းမီးၸၢၼ်ႉဢွၵ်ႇမႂ်ႇမႃးၼၼ်ႉၶႃႈၼႃႇ။ ယွၼ်ႉၼၼ် ပေႃးဝႃႈတေႁႂ်ႈႁုပ်ႈၵႅပ်ႈၼႂ်းၵွင်ႈထႆႇ DSLR ပေႃးၼႆ ၶေႃႈပႅၵ်ႇပိူင်ႈ ဢၼ်ပိူင်ႈၵၼ်တင်း မီႇရူဝ်ႇလႅတ်ႉၼႆႉ တေပဵၼ်တီႈၶွင်ႈတူၺ်းမၼ်းၶႃႈၼႃႇ။ ၼၼ်ႉၵေႃႈပဵၼ် OVF ၼၼ်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈၶဝ်ဢဝ်မၢၼ်ႇမႃးသႂ်ႇတၢင်းၼႃႈ ယဝ်ႉၵေႃႈတွၵ်ႇ ၶဝ်ႈၸူးတီႈၶွင်ႇတူၺ်းမၼ်းၶႃႈၼႃႇ။ ယွၼ်ႉၼၼ် ပေႃးဢမ်ႇမီးမၢၼ်ႇတီႈတၢင်းၼႃႈမၼ်းၼႆၵေႃႈ လႆႈဝႃႈတီႈၶွင်ႇတူၺ်းမၼ်းၸႂ်ႉဢမ်ႇလႆႈၶႃႈၼႃႇ မၼ်းတူၺ်းဢမ်ႇႁၼ်သင်။ ယွၼ်ႉၼၼ် ပေႃးဝႃႈလွင်ႈၵွင်ႈထႆႇ DSLR ၼႆႉတႄႉ တေမီးမွၵ်ႈၵႃႈၼႆႉၶႃႈၼႃႇ။ ၵမ်းၼႆႉ ႁဝ်းဢွၼ်ၵၼ်ၵႂႃႇတူၺ်းၼႂ်းၵွင်ႈထႆႇၸႃႉ မီႇရႃႇလႅတ်ႉသ် ၶႃႈၼႃႇ ဝႃႈမၼ်းမီးၸႃႉလႂ်ၽွင်ႈ မၼ်းမီးၶွမ်ႇပၼီႇလႂ်လၢႆလၢႆၼႆၶႃႈၼႃႇ။ ၵမ်းၼႆႉ ႁဝ်းဢွၼ်ၵၼ်သိုပ်ႇမႃးတူၺ်းထႅင်ႈ ၵွင်ႈထႆႇ မီႇရႃႇလႅတ်ႉသ် ၼႆၶႃႈၼႃႇ။ ၶွမ်ႇပၼီႇၸႃႉဢၼ်ႁဵတ်းဢွၵ်ႇၵွင်ႈထႆႇ မီႇရႃႇလႅတ်ႉသ် ပေႃးၼႆ မၼ်းတေမီးလႆႈဝႃႈၼမ်ဝႆႉၶႃႈၼႃႇ ၵၢပ်ႈမိူဝ်ႈလဵဝ်။ ၼၼ်ႉၵေႃႈတေပဵၼ်မိူၼ်ၸိူင်ႉၼင်ႇ ၶွမ်ႇပၼီႇ ဢူဝ်ႇလိမ်ႇပၢတ်ႉဝႃႈ ပႃႇၼႃႇသူဝ်ႇၼိၵ်ႉ ၾူႇၵျီႇ ၶႅၼ်ႇၼွၼ်ႇ ၼီႇၶွၼ်ႇ သူဝ်ႇၼီႇ ဝႃႈၸိူင်ႉၼႆၶႃႈၼႃႇ။ ယဝ်ႉၵေႃႈတေမီးမႃးထႅင်ႈ လႆႇၵႃႇဝႃႈ ႁတ်ႉသႄႇပလၢတ်ႉ ဝႃႈၸိူင်ႉၼႆၶႃႈၼႃႇ။ ၸႃႉၼၼ်ႉၵေႃႈ ၵႃႈၶၼ်တေၶႂ်ႈသုင်လိူဝ်သေ ၵွင်ႈထႆႇၸႃႉဢၼ်လၢတ်ႈမႃးၼႆႉၶႃႈၼႃႇ။ မီႇရႃႇလႅတ်ႉသ် ၼႆႉ ပေႃးတေတူၺ်းတီႈပွင်ႇမၼ်း တီႈၸိုဝ်ႈမၼ်းၼႆႉ ပေႃးၼႆ မီႇရႃႇၵေႃႈတေပွင်ႇဝႃႈမၢၼ်ႇၼႆၶႃႈၼႃႇ။ ပေႃးဝႃႈ လႅတ်ႉသ် ၼႆၵေႃႈ တေပွင်ႇဝႃႈဢမ်ႇမီးၼႆၶႃႈၼႃႇ။ ၼၼ်ႉပွင်ႇဝႃႈဢမ်ႇမီးမၢၼ်ႇ ၸွမ်းၼင်ႇလၢတ်ႈၼႄမႃးမိူဝ်ႈၵႆႈၼၼ်ႉၶႃႈၼႃႇ။ ပေႃးပဵၼ်ၵွင်ႈထႆႇ DSLR ၼၼ်ႉ မၼ်းတေမီးမၢၼ်ႇတီႈၼႃႈသႅၼ်ႇသိူဝ်ႇမၼ်းၶႃႈၼႃႇ။ ၵူၺ်းၵႃႈ ပေႃးဝႃႈပဵၼ်ၵွင်ႈထႆႇ မီႇရႃႇလႅတ်ႉသ် ၼႆႉ မၼ်းတေဢမ်ႇမီးမၢၼ်ႇၶႃႈၼႃႇ။ ပေႃးဝႃႈႁဝ်းပိုတ်ႇမႃးၵေႃႈ ႁဝ်းတေလႆႈႁၼ်သႅၼ်ႇသိူဝ်ႇမၼ်းၸိူင်ႉၼႆၵမ်းလဵဝ်ၶႃႈၼႃႇ။ ပေႃးဝႃႈႁဝ်းဢမ်ႇႁၼ်သႅၼ်ႇသိူဝ်ႇမၼ်းၵေႃႈ ႁဝ်းတေႁၼ်သျၢတ်ႉတိူဝ်ႇမၼ်းပိၵ်ႉဝႆႉၸိူင်ႉၼႆၵူၺ်းၶႃႈၼႃႇ။ ပေႃးဝႃႈပဵၼ်တီႈၶွင်ႇတူၺ်းမၼ်း ပေႃးၼႆ ၶဝ်တေၸႂ်ႉဢၼ်ပဵၼ်ၸႃႉၾႆးၾႃႉၶႃႈၼႃႇ။ မၼ်းတေၵိၼ်ၾႆးၼမ်လိူဝ်သေ ၼႃႈၸေႃးမွၼ်ႇၼီႇတိူဝ်ႇၽၢႆႇလင်မၼ်းၼႆႉၶႃႈၼႃႇ။ ယွၼ်ႉၼၼ် ပေႃးတေႁႂ်ႈလၢတ်ႈငၢႆႈငၢႆႈ ၼႂ်းၵွင်ႈထႆႇ မီႇရႃႇလႅတ်ႉသ် ၵေႃႈ မိူၼ်ၼင်ႇႁဝ်းတူၺ်းၼႃႈၸေႃးမွၼ်ႇၼီႇတိူဝ်ႇသွင်ဢၼ်ၸိူင်ႉၼႆၶႃႈၼႃႇ။ ပေႃးဝႃႈပဵၼ်ၼႂ်းၵွင်ႈထႆႇ DSLR ၼႆႉ ပေႃးဝႃႈႁဝ်းတူၺ်းတီႈၶွင်ႇတူၺ်းမၼ်း ပေႃးၼႆ ႁဝ်းတေဢမ်ႇႁူႉလႆႈဝႃႈ ၾႆးမၼ်းလႅင်း မၼ်းလပ်းသေမွၵ်ႈၵႃႈႁိုဝ်ၼႆ ႁဝ်းဢမ်ႇႁူႉၶႃႈၼႃႇ။ ပေႃးဝႃႈႁဝ်းတူၺ်းတီႈၶွင်ႇတူၺ်းမၼ်း လိူဝ်သေဝႃႈႁဝ်းၵႂႃႇတူၺ်းဢၼ်ပဵၼ် ဢႅၵ်ႉသ်ပူဝ်းသျႃး မၼ်းၶႃႈၼႃႇ ဢၼ်ပဵၼ်ၶိတ်ႇၶိတ်ႇၼႆႉၶႃႈၼႃႇ။ ပေႃးဝႃႈမၼ်းလူင်းၵႂႃႇမၢႆလူပ်းတၢင်းၽၢႆႇသၢႆႉ ပေႃးၼႆ မၼ်းတေလပ်းသိင်ႇၶႃႈၼႃႇ။ ပေႃးဝႃႈမၼ်းၶိုၼ်ႈၵႂႃႇတၢင်းၽၢႆႇၶႂႃမၢႆလေႃး ပေႃးၼႆ မၼ်းတေလႅင်းၶႃႈၼႃႇ။ ႁဝ်းတေလႆႈတူၺ်းတီႈၼၼ်ႈၵူၺ်းၶႃႈၼႃႇ။ ပေႃးဢမ်ႇၼၼ် ႁဝ်းတေဢမ်ႇႁူႉလႆႈဝႃႈ ၾႆးမၼ်းလႅင်း မၼ်းလပ်းသိင်ႇမွၵ်ႈၵႃႈႁိုဝ်ၶႃႈၼႃႇ။ တၢင်းလိူၵ်ႈထႅင်ႈဢၼ်ၼိုင်ႈၵေႃႈ တူၺ်းတီႈၼႃႈၸေႃးၵွင်ႈထႆႇမၼ်းၶႃႈၼႃႇ။ ပေႃးဝႃႈႁဝ်းတူၺ်းတီႈၼႃႈၸေႃးၵွင်ႈထႆႇမၼ်း ပေႃးၼႆ မၢၵ်ႇမၼ်းၵေႃႈတေမူတ်းဝႆးၼႆၶႃႈၼႃႇ။ ပေႃးဝႃႈပဵၼ်ၼႂ်းၵွင်ႈထႆႇ မီႇရႃႇလႅတ်ႉသ် ပေႃးၼႆ တီႈၶွင်ႇတူၺ်းမၼ်းတေဢမ်ႇမိူၼ်ၵၼ်တင်းၼႂ်း DSLR ၶႃႈၼႃႇ။ တီႈၶွင်ႇတူၺ်းမၼ်း ၸိုဝ်ႈမၼ်းတေမီးဝႆႉဝႃႈ EVF ၶႃႈၼႃႇ။ တူဝ်ယၢဝ်းမၼ်းၵေႃႈတေပွင်ႇဝႃႈ Electronic Viewfinder ၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ တီႈၶွင်ႇတူၺ်းမၼ်းၼႆႉ ပဵၼ်ၸႃႉၾႆးၾႃႉၶႃႈၼႃႇ။ ၶဝ်တေၸႂ်ႉသႅၼ်ႇသိူဝ်ႇသၵႅၼ်ႇၽၢႆႇၼွၵ်ႈၶႃႈၼႃႇ။ ပေႃးဝႃႈႁဝ်းဢဝ်တႃၵႂႃႇႁိမ်းႁွမ်းၼႆႉ ပေႃးၼႆ ၼႃႈၸေႃးမၼ်းတေလပ်းပႅတ်ႈၵမ်းလဵဝ်ၶႃႈၼႃႇ။ ယွၼ်ႉၼၼ် မၼ်းတေၵိၼ်ၾႆးလိူဝ်သေ ၼႃႈၸေႃးမွၼ်ႇၼီႇတိူဝ်ႇမၼ်းၼႆႉၶႃႈၼႃႇ။ ယွၼ်ႉၼၼ်လႄႈ ပေႃးဝႃႈႁဝ်းၶႂ်ႈႁႂ်ႈမၢၵ်ႇမၼ်းယူႇႁိုင်ဢိတ်းၼိုင်ႈ ပေႃးၼႆၵေႃႈ ႁဝ်းတေလႆႈတူၺ်းၼႃႈၸေႃးမၼ်းၼမ်ဢိတ်းၼိုင်ႈ။ ယဝ်ႉၵေႃႈ တီႈၶွင်ႇတူၺ်းမၼ်းၼႆႉ မၼ်းတေမီးၽွၼ်းလီ မိူဝ်ႈႁဝ်းၵႂႃႇၽၢႆႇၼွၵ်ႈၶႃႈၼႃႇ။ မၼ်းၸိူင်ႉၼင်ႇၵႂႃႇတီႈလႅတ်ႇလႅင်းလႅင်းၸိူင်ႉၼႆၶႃႈၼႃႇ။ သင်ဝႃႈႁဝ်းၵႂႃႇတီႈလႅတ်ႇလႅင်းလႅင်း ပေႃးၼႆ ႁဝ်းတေတူၺ်းတီႈၼႆႈ မၼ်းဢမ်ႇႁၼ်ၶႃႈၼႃႇ။ ယွၼ်ႉပိူဝ်ႈဝႃႈ ၾႆးဢၼ်ၼႆႉ မၼ်းတေဢမ်ႇပေႉသၢႆၵၢင်ဝၼ်းလႆႈၶႃႈၼႃႇ။ ယွၼ်ႉၼၼ်လႄႈ ႁဝ်းတေလႆႈတူၺ်းတီႈၼႆႈၶႃႈၼႃႇ။ ပေႃးပဵၼ်ၵွင်ႈထႆႇ မီႇရႃႇလႅတ်ႉသ် ပေႃးၼႆ ယွၼ်ႉပိူဝ်ႈဝႃႈ ၶဝ်တတ်းမၢၼ်ႇမၼ်းဢွၵ်ႇပႅတ်ႈၶႃႈၼႃႇ။ တူဝ်ၶိင်းမၼ်းၵေႃႈတေလဵၵ်ႉလူင်း ယဝ်ႉၵေႃႈ မၢၵ်ႇမၼ်းၵေႃႈတေဢမ်ႇၶၢမ်ႇႁိုင်တၢၼ်ႇၸႃႉၵွင်ႈထႆႇ DSLR ၶႃႈၼႃႇ။ ႁဝ်းၵေႃႈတေလႆႈႁၼ်လီလီယဝ်ႉဝႃႈ တီႈပႅၵ်ႇပိူင်မၼ်းပဵၼ်မွၵ်ႈၵႃႈႁိုဝ်ၼႆၶႃႈၼႃႇ။ ပေႃးဝႃႈၶႃႈၵႂႃႇတူၺ်းၼႂ်းၽဵတ်ႉၶႃႈ ပေႃးၼႆ ၶႃႈတေတႅမ်ႈဝႆႉၶေႃႈမုၼ်းဢိတ်းဢွတ်းၶႃႈၼႃႇ လွင်ႈၸႃႉၼႆႉ။ သင်ဝႃႈသူၼ်ၸႂ်ၶေႃႈမုၼ်းၵွင်ႈထႆႇမႂ်ႇမႂ်ႇၵမ်ႈၽွင်ႈ ပေႃးၼႆ ၶဝ်ႈၵႂႃႇတူၺ်းၼႂ်းၽဵတ်ႉၶႃႈၵေႃႈလႆႈၶႃႈၼႃႇ။ ၶႃႈတေပွႆႇလိင်ႉဝႆႉတီႈတႂ်ႈဝီႇတီႇဢူဝ်ႇၼႆႉၶႃႈၼႃႇ။ ယွၼ်ႉၼၼ် သင်ဝႃႈၽႂ်လႆႈၸႂ် ဢမ်ႇၼၼ်ၵေႃႈ သူၼ်ၸႂ်ၵွင်ႈထႆႇၸႃႉဢွၵ်ႇမႂ်ႇမိူဝ်ႈလႂ်ၼႆၵေႃႈ ၸၢမ်းၶဝ်ႈၵႂႃႇတူၺ်းၼႂ်းၼၼ်ႉၵေႃႈလႆႈၶႃႈၼႃႇ။ ဢူၺ်းၵေႃႉၶဝ်ၵေႃႈ တေလႆႈႁူႉဝႃႈ ၵွင်ႈထႆႇဢၼ်လႆႈလဵၼ်းလႆႈၼႆႉ မၼ်းမီးလၢႆၸႃႉၼႆၶႃႈၼႃႇ။ ၵမ်းၼႆႉ ႁဝ်းမႃးတူၺ်းတီႈပႅၵ်ႇပိူင် ၵွင်ႈထႆႇ DSLR လႄႈတင်း ၵွင်ႈထႆႇ မီႇရႃႇလႅတ်ႉသ် ၼႆႉၶႃႈၼႃႇ။ ပေႃးပဵၼ်ၼႂ်းၵွင်ႈထႆႇ DSLR ၼႆႉ တူဝ်ၶိင်းမၼ်းၵေႃႈတေယႂ်ႇၶႃႈၼႃႇ။ ယဝ်ႉၵေႃႈ တီႈၶွင်ႇတူၺ်းမၼ်းၼႆႉ ႁဝ်းတေလႆႈတူၺ်းႁၢင်ႈၽၢင်ၽၢႆႇၼွၵ်ႈ မိူဝ်ႈႁဝ်းပႆႇထႆႇၼၼ်ႉၶႃႈၼႃႇ။ တၢင်းလႅင်းၵွင်ႈထႆႇႁဝ်းၵေႃႈ ႁဝ်းတေဢမ်ႇႁူႉၶႃႈၼႃႇ။ မိူၼ်ၸိူင်ႉၼင်ႇ ႁဝ်းတူၺ်း ၽရီႇဝိဝ်း ဝႆႉၶႃႈၼႃႇ။ ႁဝ်းတူၺ်းဝႆႉဢွၼ်တၢင်း ယဝ်ႉၵေႃႈ ႁဝ်းၸင်ႇၵွႆႈတဵၵ်းထႆႇ ၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ တူဝ်ၶိင်းၵေႃႈတေယႂ်ႇဢိတ်းၼိုင်ႈ မၢၵ်ႇမၼ်းၵေႃႈတေယူႇႁိုင်ဢိတ်းၼိုင်ႈၶႃႈၼႃႇ။ ယဝ်ႉၵေႃႈ ၼႂ်း 4-5 ပီပူၼ်ႉမႃးၼႆႉ ႁဝ်းတေဢမ်ႇပေႃးလႆႈႁၼ်ၶဝ်ဢွၵ်ႇမႂ်ႇသေဢိတ်းယဝ်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈ ၶဝ်ဢမ်ႇႁဵတ်းဢွၵ်ႇယဝ်ႉ။ ပေႃးဝႃႈမႃးတူၺ်းၼႂ်းၵွင်ႈထႆႇ မီႇရႃႇလႅတ်ႉသ် မၼ်းၼႆႉ တူဝ်ၶိင်းမၼ်းၵေႃႈတေလဵၵ်ႉလိူဝ်သေၸႃႉ DSLR ယဝ်ႉၵေႃႈ မၢၵ်ႇထၢၼ်ႇမၼ်းၵေႃႈတေဢမ်ႇၶၢမ်ႇတၢၼ်ႇၼၼ်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈ ဢၼ်ပႂ်ႉၵိၼ်ၾႆးမၼ်းမီးယူႇသွင်ဢၼ်ၼၼ်ႉၶႃႈၼႃႇ။ တီႈၶွင်ႇတူၺ်းမၼ်းလႄႈ ၼႃႈၸေႃးမွၼ်ႇၼီႇတိူဝ်ႇမၼ်းၶႃႈၼႃႇ။ ယဝ်ႉၵေႃႈ လဵၼ်းမၼ်းဝႃႈၸိူင်ႉၼႆၵေႃႈ တေဢမ်ႇပေႃးယႂ်ႇတၢၼ်ႇ ၸႃႉၵွင်ႈထႆႇ DSLR ၼၼ်ႉၶႃႈၼႃႇ။ ပေႃးဝႃႈမႃးတူၺ်းၼႂ်းၵွင်ႈထႆႇ မီႇရႃႇလႅတ်ႉသ် ပေႃးၼႆ မၼ်းမိူၼ်ၼင်ႇဝႃႈ ႁဝ်းတူၺ်းႁၢင်ႈၽၢင်ၽၢႆႇၼွၵ်ႈ မိူဝ်ႈႁဝ်းတိုၵ်ႉထႆႇၶႅပ်းႁၢင်ႈ ၸိူင်ႉၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ ႁဝ်းတေလႆႈႁၼ်ၵမ်းလဵဝ်ဝႃႈ ၾႆးမၼ်းလႅင်းမွၵ်ႈၵႃႈႁိုဝ် ၾႆးမၼ်းလပ်းသိင်ႇမွၵ်ႈၵႃႈႁိုဝ်ၼႆၶႃႈၼႃႇ။ မိူၼ်ၸိူင်ႉၼင်ႇ ႁဝ်းတူၺ်းလူင်းၵႂႃႇတီႈသႅၼ်ႇသိူဝ်ႇမၼ်းၼၼ်ႉၵမ်းလဵဝ်ၶႃႈၼႃႇ မၼ်းတေလီ ယဝ်ႉၵေႃႈ မၼ်းတေၸႂ်ႉငၢႆႈၶႃႈၼႃႇ။ ပေႃးပဵၼ်ၵွင်ႈထၢႆႇ DSLR ႁမ်ႉ ပေႃးႁဝ်းၵႂႃႇတူၺ်းတီႈၶွင်ႈတူၺ်းမၼ်းပေႃးၼႆ ႁဝ်းတေဢမ်ႇႁူႉလႆႈဝႃႈ ၾႆးမၼ်းလႅင်းလပ်းသိင်ႇမွၵ်ႈၵႃႈႁိုဝ်။ ယွၼ်ႉၼၼ် ပေႃးဝႃႈၵွင်ႈထၢႆႇ မီႇရႃႇလႅတ်ႉၵေႃႈ မၼ်းတေဝႃႈလႆႈဝႃႈၸႂ်ႉငၢႆႈဢိတ်းၼိုင်ႈ တူဝ်ၶဵင်ႇမၼ်းၵေႃႈတေလဵၵ်ႉ ၵူၺ်းၵႃႈ မၢၵ်ႇထၢၼ်ႇမၼ်းတႄႉ တေဢမ်ႇၶၢမ်ႇႁိုင်တၢၼ်ႇၵွင်ႈထၢႆႇ DSLR ၶႃႈၼႃႇ။ ၸၢၼ်ႉလၢတ်ႈၼႄမႃးတင်းမူတ်းၼႆႉၵေႃႈ ဢူၺ်းၵေႃႉၶဝ်တေလႆႈႁူႉယဝ်ႉဝႃႈ ၵွင်ႈထၢႆႇလၢႆႈလဵၼ်းလႆႈၼႆႉ တေမီးသွင်ၸႃႉၼႆၶႃႈၼႃႇ။ ယွၼ်ႉၼၼ် သင်ဝႃႈဢူၺ်းၵေႃႉၶဝ်သူၼ်ၸႂ်ၵွင်ႈထၢႆႇ ၶႂ်ႈသိုဝ်ႉၵွင်ႈထၢႆႇပေႃးၼႆ ၶႃႈပၼ်တၢင်းႁၼ်ထိုင် ႁႂ်ႈသိုဝ်ႉၸႂ်ႉၸႃႉ မီႇရႃႇလႅတ်ႉဢဝ်ၶႃႈၼႃႇ။ ယွၼ်ႉပိူဝ်ႈဝႃႈ မၼ်းတေယူႇလႆႈတေႃႇထိုင်ၶၢဝ်းယၢဝ်းၶႃႈၼႃႇ။ ပေႃးပဵၼ် DSLR တႄႉ ႁဝ်းဢမ်ႇဢပ်ႉတဵတ်ႉလႆႈၶႃႈၼႃႇ။ ယွၼ်ႉပိူဝ်ႈဝႃႈ ႁဝ်းဢဝ်လဵၼ်းၵွင်ႈထၢႆႇ DSLR မႃးၸႂ်ႉၸွမ်း မီႇရႃႇလႅတ်ႉ ဢမ်ႇလႆႈၶႃႈၼႃႇ။ ပေႃးဝႃႈႁဝ်းၶႂ်ႈၸႂ်ႉၵေႃႈ ႁဝ်းလူဝ်ႇၸႂ်ႉဢၼ်တေႃႇဢၼ်သိုပ်ႇ ဢႃႇတႅပ်ႉတႃႇၶႃႈၼႃႇ။ မၼ်းတေသုၵ်ႉသၵ်ႉထႅင်ႈၶႃႈၼႃႇ မၼ်းတေသဵင်ႈငိုၼ်းထႅင်ႈလၢႆၵမ်း။ ၼႂ်းၵၢၼ်ၽိုၵ်းႁဵၼ်းႁူႉလွင်ႈၵွင်ႈထၢႆႇ တွၼ်ႈထီႉ 1 ၵေႃႈ တေမီးမွၵ်ႈၵႃႈၼႆႉၶႃႈၼႃႇ။ မႂ်ႇသုင်ၶႃႈ။